ႁႂ်ႈမၼ်းဢွၵ်ႇမွၵ်ႇမႃးၼႆ တေလႆႈပဵၼ်ၸိူင်ႉၼၼ်ဢိူဝ်ႈ ယိင်းဢွၼ်ႇဢိူဝ်ႈ။ ၵူၺ်းၵႃႈ လွင်ႈၼႆႉၼႆႉ တေၶႂ်ႈႁႃယၢပ်ႇဝႆႉယူႇယဝ်ႉ။ ၼင်ႇၼၼ် ၸၢႆးသိူဝ်မၼ်းၵေႃႈ ၸင်ႇလၢတ်ႈယူႇတီႈၼႂ်းၸႂ်မၼ်းဝႃႈ ၽွင်းယၢမ်းၼင်ႇၼၼ် ၵၢမ်ႇလီလႄႈ ပေႃႈထဝ်ႈၼႆႉ ၸွႆႈဝႆႉႁဝ်း။ မိူဝ်ႈၽွင်းပေႃႈထဝ်ႈလႆႈတူၵ်းတၢင်းယၢပ်ႇၶိုတ်းၼၼ်ႉ ယိၼ်းၸူမ်းထိုင်ပေႃႈထဝ်ႈႁူဝ်မူၼ်ႁဝ်းတႄႉတႄႉဝႃႈ။ ယၢမ်းၼင်ႇၼၼ် မႄႈပႃႈၵေႃႉၼႆႉၵေႃႈ ၸင်ႇထၢမ်ၵႂႃႇဝႃႈ ပေႃႈထဝ်ႈၶႃႈ မူႇၸုမ်းႁဝ်းတိူဝ်ႉတူၼ်ႈမႆႉဢၼ်ၼႆႉ ၸွင်ႇတေလႆႈၶႃႈႁိုဝ်။ သေၼၼ်ႉ ပေႃႈထဝ်ႈႁူဝ်မူၼ်ၼၼ်ႉ ၸင်ႇလၢတ်ႈၵႂႃႇဝႃႈ လႆႈဢိူဝ်ႈ ၸၢင်ႈတေပဵၼ်သင်ၼႃႇ ပေႃးဝႃႈတိူဝ်ႉၼႆၵေႃႈ မီးၵၢမ်ႇမီးမုၼ်လႄႈ ဢသၢၵ်ႈယိုၼ်းယၢဝ်းၼႆဝႃႈၼၼ် ဢသၢၵ်ႈပႆႇတဵမ်သၢဝ်းၼႅၼ်ႈၸွၼ်ႈ မၼ်းဝႃႈၼႆ။ ပေႃးၶဝ်မီးၵၢမ်ႇမီးမုၼ်ၼႆၵေႃႈ ပေႃးဝၼ်းထီႉ 1 မႃးၼႆႉ ၶႂ်ႈတိူဝ်ႉထီႇၼႆၵေႃႈ မႃးတိူဝ်ႉတူၼ်ႈမႆႉၼၼ်ႉလႄႈ လႅတ်ႈမႃးတိူဝ်ႉတႄႉလႄႈ မူႇၸုမ်းသူၵေႃႉၼႆႉၵေႃႈ။ လုၵ်ႈၼႆႉၵေႃႈ ၸင်ႇဝႃႈ ႁဝ်းတိူဝ်ႉၸွမ်းပိူၼ်ႈၼႆ ပေႃးၼႆ ႁဵတ်းၼၼ်သေ မူႇၸုမ်းၶဝ်ၸိူဝ်းၼႆႉၵေႃႈ ဢွၼ်ၵၼ်မႃးတိူဝ်ႉတူၼ်ႈမႆႉၼႆ ႁဵတ်းၽႂ်မၼ်းယဝ်ႉ။ ၼၢင်းသိူဝ်ၶဝ်မႄႈလုၵ်ႈၵေႃႈ ၸင်ႇဝႃႈ ႁဝ်းၵေႃႈၶႂ်ႈမီးၵၢမ်ႇမီးမုၼ်ၸွမ်းပိူၼ်ႈၵေႃႈ သေ ၶဝ်သွင်ၵေႃႉမႄႈလုၵ်ႈၵေႃႈ ၸင်ႇလႆႈမႃးတိူဝ်ႉမိူၼ်ၼင်ႇပိူၼ်ႈၼၼ်ႉယူႇယဝ်ႉ။ ၼင်ႇၼၼ် ဢဝ်လိူတ်ႈမၼ်းၼၢင်းၸွၵ်းသႂ်ႇၵၼ်ၼၼ်ႉသေ ႁဵတ်းႁႂ်ႈၵိင်ႇမႆႉၼၼ်ႉ ဢွၵ်ႇမႃးၵမ်းလဵဝ်ယူႇယဝ်ႉ။ ၼႆႉႁဝ်းပဵၼ်ၸိူင်ႉႁိုဝ်ၵေႃႈလႃႇၼၼ်ႉမႄႈ။ ၶၢဝ်းယၢမ်းၼၼ်ႉၵေႃႈ မွၵ်ႇမႆႉၼၼ်ႉ ဢွၵ်ႇမႃးတီႈႁွႆးလိူတ်ႈမၼ်းၼၢင်းသပ်းဝႆႉၼၼ်ႉယူႇယဝ်ႉ။ ႁိူဝ်ႈမႂ်း မွၵ်ႇမႆႉဢွၵ်ႇမႃးယဝ်ႉႁိုဝ်လႃႇၼၼ်ႉ မူႇၸုမ်းၶဝ်ဢႃႈ။ ၸႂ်ႈဝႃႈ ႁဝ်းတူၺ်းၽိတ်းၵူၺ်း ၸွင်ႇၸႂ်ႈ ဢွၵ်ႇမႃးတႄႉတႄႉဢိူဝ်ႈၼၼ်ႉ။ ၶၢဝ်းယၢမ်းၼၼ်ႉ ၽူႈယိင်းၵေႃႉၼႆႉ ၸင်ႇလၢတ်ႈၶိုၼ်ႈမႃးဝႃႈ ပေႃးၸိူင်ႉၼၼ်ၵေႃႈ ပွင်ႇဝႃႈ တီႈၼႆႈၼႆႉ မီးၽူႈယိင်းဢၼ်သဵတ်ႈၸၢင်ႇဢိူဝ်ႈၼႆၼေႃႈ။ ၶဝ်ၸင်ႇဢွၼ်ၵၼ်လၢတ်ႈၶိုၼ်ႈမႃးဝႃႈ မီးၽူႈယိင်းသီလႅင်ၼၼ်ႉၵူၺ်း ဢၼ်ပႆႇတႄႇၼႃႈႁိူၼ်းၼၼ်ႉ မၢင်ပွၵ်ႈတေပဵၼ်ၽူႈယိင်းၵေႃႉၼၼ်ႉၼႆယဝ်ႉ။ ၽူႈယိင်းသီလႅင်ၼႆႉ ၼႆဝႃႈၼၼ်။ တီႈတႄႉမၼ်းၵေႃႈ ပဵၼ်ၼၢင်းသိူဝ်မၼ်းၼႆႉၵူၺ်း။ ဢၼ်မႄႈပႆႇၶဝ်ၼႆႉၵေႃႈ ၼႄလၢတ်ႈဢွၵ်ႇၶိုၼ်ႈမႃးဝႃႈ ၸႂ်ႈယဝ်ႉ လုၵ်ႈယိင်းႁဝ်းၼႆႉ ၵိူတ်ႇၸဵမ်မိူဝ်ႈပီၼၼ်ႉၼႃႇ တေႃႇထိုင်ပီၼႆႉၵေႃႈ ယႂ်ႇၼႆ ပဵၼ်သၢဝ်ၼႃႇ။ မၢင်ၽဝ်ႇ တေပဵၼ်သူတႄႉတႄႉဝႃႈ ႁဝ်းဝႃႈတႄႉ ၸႅတ်ႈၸၢင်ႇသေပိူၼ်ႈၼၼ်ႉၼႃႇ။ ၸႂ်ႈယူႇၶႃႈၼႆႉ ပဵၼ်ႁဝ်းတႄႉတႄႉႁႃႉတေႃႈ။ ပေႃးၸိူင်ႉၼၼ်ၵေႃႈ ႁဝ်းတေဢမ်ႇၸႂ်ႈၵူၼ်းထမ်ႇမတႃႇၵႂႃႇထႅင်ႈယဝ်ႉ။ ၶဝ်ၼႆႉၵေႃႈ ၸင်ႇဝႃႈ ၼႂ်းၸူဝ်ႈၸၢတ်ႈပၢၼ်ၵဝ်ၼႆႉ လႆႈႁၼ်တူၼ်ႈမႆႉၼႆႉ ဢွၵ်ႇမွင်ႁေႃႈ ပဵင်းပေႃးႁၢၼ်ႉၸႂ်ၼႃႇယဝ်ႉ မႂ်းၼႅၼ်ႈၸွၼ်ႈၵေႃႈ ပိပ်ႇၼႃႈၽၢၼ်ႉၸႂ်ဢဝ်ၼႃႇဝႃႈ။ ၶဝ်ၼႆႉၵေႃႈ ၸင်ႇဝႃႈ ပေႃႈထဝ်ႈတေတုၵ်းယွၼ်းသူ ဢဝ်လိူတ်ႈသူ ထွၵ်ႇပၼ်ထႅင်ႈဢိတ်းၼိုင်ႈ ၸွင်ႇလႆႈႁိုဝ်။ ဢွၵ်ႇမွၵ်ႇမႃးၼမ်ၼမ်ဢိတ်းၼိုင်ႈလႄႈႁႃႉ။ ၼင်ႇႁိုဝ်တူၼ်ႈမႆႉတွတ်ႈ တူၼ်ႈမႆႉမျၢတ်ႈဢွၵ်ႇၼႆႉ ဢွၵ်ႇမွၵ်ႇမႃးထႅင်ႈၵမ်းၼိုင်ႈၼၼ်ႉၼႃႇ။ မၼ်းၼၢင်းၵေႃႈ ၸင်ႇဝႃႈ ၵေႃႈလႆႈယူႇၶႃႈ ၶႃႈတေႁဵတ်းပၼ်ၵူၺ်းၶႃႈ ၼႆယဝ်ႉ။ ယၢမ်းၼၼ်ႉ မၼ်းၼၢင်းၵေႃႈ ၸင်ႇလႆႈယိပ်းမိတ်ႈဢွၵ်ႇမႃး ၵေႃႈတေႁဵတ်းၼႄၵူၺ်း ႁႂ်ႈတူၼ်ႈမႆႉဢွၵ်ႇမွၵ်ႇမႃးမႃး။ ၸၢႆးသိူဝ်မၼ်းၵေႃႈ ၸင်ႇဝူၼ်ႉယူႇဝႃႈ မၼ်းၵေႃႈ ၽူႈယိင်းၵေႃႉၸွႆႈထႅမ်ႁဝ်းၶမ်ႈၶိုၼ်းၼၼ်ႉ ပဵၼ်ၽူႈယိင်းၵေႃႉၼႆႉႁႃႉတေႃႈ။ ၸၢႆးသိူဝ်မၼ်းၵေႃႈ ၸင်ႇဝူၼ်ႉဝႃႈ ၽူႈယိင်းၵေႃႉၼႆႉ လႅပ်ႈတေပဵၼ်ၵူၼ်းၵေႃႉယူႇၸွမ်းမၼ်းၶမ်ႈၶိုၼ်းၼၼ်ႉၼၼ်ႉ ၼႆယဝ်ႉ။ ၽူႈယိင်းၵေႃႉၼႆႉၵေႃႈ ၸင်ႇလႆႈၶိတ်ႇမိုဝ်းၶျၢတ်ႈၼႆႉ ႁဝ်းၵေႃႈမႃးၵေႃႈ ထွၵ်ႇၶဝ်တီႈလမ်းတူၼ်ႈမႆႉၵမ်းလဵဝ်ၼႃႇ။ ၵူၺ်းၵႃႈ မိူဝ်ႈယၢမ်းၼင်ႇၼၼ် တူၼ်ႈမႆႉၼႆႉၵေႃႈ ဢမ်ႇဢွၵ်ႇလၢၵ်ႇလၢႆးဢီႈသင်မႃးသေဢိတ်း။ ႁိူဝ်ႈ တမ်းဢွၵ်ႇၼၼ်ႉမႃး။ ႁိူဝ်ႈ ႁဵတ်းသင်ၼၼ်ႉ ဢမ်ႇဢွၵ်ႇမႃးလႃႇ ဢေႈၼေႃႈ သုမ်ႇပၼ်ၼၼ်ႁႃႉ။ တူၺ်းထႅင်ႈၵမ်းလႄႈ ပေႃးတူၺ်းထႅင်ႈၵမ်းလႄႈ။ ၽူႈယိင်းသိူဝ်လႅင်ၼႆႉၵေႃႈ ၸင်ႇဝႃႈ မၼ်းပဵၼ်ၵႂၢမ်းလၢႆး ၵေႃႈလိူတ်ႈႁဝ်းၼႆႉ မၼ်းဢေႇၼႃႇ ဢလႃးႁႃႉတေႃႈ မီးလႆႈၵေႃႈ ဢီႈၵႄႈလႆႈၵမ်းၵႄႈၼၼ်ႉမႃး။ ယၢမ်းၼင်ႇၼၼ် တူၼ်ႈမႆႉၼႆႉၵေႃႈ ဢမ်ႇလၢၵ်ႇလၢႆးသင်မႃးထႅင်ႈ။ ၵူၼ်းႁိမ်းႁွမ်းၸိူဝ်းၼႆႉ ၸင်ႇဝႃႈ လိူတ်ႈၼမ်ပေႃးတၢၼ်ႇၼႆႉယဝ်ႉ တၼ်းဢွၵ်ႇမွၵ်ႇမၼ်းမႃး ဢိူဝ်ႈ ၼႆၼေႃႈ ႁဝ်းဝႃႈ။ ယိင်းၵေႃႉၼႆႉၵေႃႈ ၸင်ႇလၢတ်ႈတီႈပေႃႈထဝ်ႈၼၼ်ႉဝႃႈ လွင်ႈပေႃႈထဝ်ႈလၢတ်ႈမႃးၼၼ်ႉ ၸႂ်ႈလွင်ႈတႄႉမၼ်းၶႃႈယူႇၼႆ။ မၼ်းပဵၼ်ၵႂၢမ်းလၢႆး ၵဝ်ယၢမ်ႈႁၼ်မႃးလႄႈ ၵဝ်ဢမ်ႇယုမ်ႇ။ ပိူၼ်ႈၼၼ်ႉ တႅမ်ႈဝႆႉၼႂ်းသိူဝ်ႈပိုၼ်းမၼ်းယူႇ မၼ်းတိုၼ်းၽိတ်းပိူင်ႈလႃးလႃး။ ထဝ်ႈၼၼ်ႉၵေႃႈ ၸင်ႇလၢတ်ႈဝႃႈ ၽူႈယိင်းသိူဝ်လႅင်ၼႆႉ ဢဝ်သိၵ်ႇသိၼ်ႈမႃးသႂ်ႇၵေႃႈ ဢမ်ႇၸႂ်ႈ၊ သႂ်ႇလိူတ်ႈမႃးသႂ်ႇၵေႃႈ ပွင်ႇဝႃႈ မၼ်းၸႅတ်ႈၸၢင်ႇၵႄႈၼႆႉ မၼ်းဢမ်ႇၸႂ်ႈယွၼ်ႉပိူဝ်ႈတူၼ်ႈမႆႉၵဝ်လူး မႃး မၼ်းၼၼ်ႉၼႆႉ ဝႃႈမႃးၵေႃႈ ၸႂ်မၼ်းၵေႃႈ ၸင်ႇဝႃႈ ၵဝ်လူမ်ၸႂ်ၵႂႃႇ ဢမ်ႇၸႂ်ႈၽူႈယိင်းၵေႃႉၼႆႉမႃးၵေႃႈ ပေႃးဢမ်ႇၸႂ်ႈၽူႈယိင်းသိူဝ်လႅင်ၵေႃႈ တေပဵၼ်ၽႂ်ၶႃႈလႃႇၼၼ်ႉ ပေႃးၼႆ။ ၵေႃႉၼၼ်ႉၵေႃႈ ၸင်ႇဝႃႈ မိူဝ်ႈၵႆႈၵေႃႈ မႄႈႁဝ်းတိူဝ်ႉမိူၼ်ၵၼ်ၼင်ႇၵဝ်ႇလူး၊ မၢင်ၽဝ်ႇတေပဵၼ်မႄႈႁဝ်းၵေႃႈ ပဵၼ်လႆႈၶႃႈဢေႃႈ။ ၵဝ်ၶႂ်ႈထိုဝ်ၵဝ်ၸဵပ်းၼႃႇမႃးၵေႃႈ။ ပေႃးၼၼ် လုၵ်ႈၸၢႆးမၼ်းၼၢင်းၵေႃႈ ၸင်ႇလႆႈတုၵ်းယွၼ်းႁႂ်ႈမၼ်းၼၢင်းထိုဝ်ယူႇတိၵ်းတိၵ်းလႄႈ ၵေႃႈဢမ်ႇၶႂ်ႈထိုဝ်သေၵႃႈႁိုဝ်။ ပေႃႈထဝ်ႈၼၼ်ႉ ၸင်ႇလၢတ်ႈဝႃႈ ယိင်းဢွၼ်ႇ ၸၢမ်းတူၺ်းလႆႈၼႃႇ၊ ၶႃႈတေလႆႈၸၢမ်းတူၺ်းတႄႉယူႇၶႃႈၼႆ။ သိၼ်လႅင်ၵေႃႈ ၼႄလၢတ်ႈၶိုၼ်ႈမႃးဝႃႈ မၼ်းဢမ်ႇၸႂ်ႈၶဝ်လူး၊ မၼ်းတိုၼ်းၸႂ်ႈၶဝ်လႃးလႃး၊ ၶဝ်ၼၼ်ႉ ၵိုင်ႇတၢၼ်ႇၵၼ်တင်းတူၼ်ႈမႆႉၼႆသေဢိတ်း။ မၼ်းၼၢင်းၵေႃႈ ပဵၼ်ဢၼ်ၸႂ်လမ်ၶိုၼ်ႈမႃးသေ လၢတ်ႈဝႃႈ သူႁဝ်းဢမ်ႇႁဵတ်းလႆႈၼႆ ပေႃးၼႆၵေႃႈ ႁဵတ်းၼႄမႂ်း ၸဵပ်းၵေႃႈၸဵပ်းဢေႃႈ။ ႁဵတ်းၼၼ်သေ မၼ်းၼၢင်းၵေႃႈ ၸင်ႇဢဝ်လိူတ်ႈမၼ်း ၶႅမ်ႇသႂ်ႇၵမ်းလဵဝ်ယူႇယဝ်ႉ။